မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 2 လိူၼ်ထူၼ်ႈ 7 ပီ 2025 ႁဝ်းၶႃႈ မႃးႁူပ်ႉထူပ်းၺႃးၵၼ်။ ၶမ်ႈၶိုၼ်းၼႆႉၵေႃႈ မႃးႁူပ်ႉထူပ်းၺႃး ပီႈၼွင်ႉၶဝ်ၵေႃႈ တေလိုၵ်ႉဢိတ်းၼိုင်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ဢဝ်လွင်ႈတၢင်း ပၢင်တိုၵ်း ၼႂ်းမႁႃႇဢမ်းၼၢတ်ႈၶဝ် လၢႆလၢႆမိူင်းၶႃႈၼေႃႈ။ ႁဝ်းၶႃႈ မႃးတူၺ်း လွၵ်းလၢႆးလဵၼ်ႈၵၢၼ်မိူင်း ၶွင်မႁႃႇဢမ်းၼၢတ်ႈၶဝ် ဢၼ်မိူင်းဢဵၼ်ႁႅင်းယႂ်ႇ ၼင်ႇႁိုဝ် ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၸိူဝ်းဢၼ်သူၼ်ၸႂ်ၵၢၼ်မိူင်း ပေႃးတေလႆႈလဵပ်ႈႁဵၼ်းႁူႉၵႂႃႇၸွမ်းၵၼ်ၶႃႈၼေႃႈ။ ႁဝ်းၶႃႈ ဢွၼ်တၢင်းသုတ်း မႃးတူၺ်း ပၢင်တိုၵ်း ဢိသရေးလႄႈ ဢီႇရၢၼ်း ႁဵတ်းၸိူင်ႉႁိုဝ်လႄႈ ၵိုတ်းလူင်းၵႂႃႇငၢႆႈငၢႆႈ တင်းတင်းတီႈ တင်းသွင်ၽၢႆႇ မီးလွင်ႈလူႉသုမ်း မၢတ်ႇၸဵပ်း လူႉတၢႆ တင်းသွင်ၽၢႆႇ။ ၵူၺ်းၵႃႈ ၵမ်းလိုၼ်းမႃး ၶိုၼ်းဢုပ်ႇၵၼ်လႆႈၶိုၼ်း လူၺ်ႈမိူၼ်ဢမ်ႇမီးသင်ၵိူတ်ႇၶိုၼ်ႈ။ ဢၼ်ၼႆႉ မၼ်းပဵၼ်လွၵ်းလၢႆးလဵၼ်ႈၵၢၼ်သိုၵ်း ၶွင်ဢမေႇရိၵၢၼ်ႇၶဝ် မႁႃႇဢမ်းၼၢတ်ႈၶဝ် တင်းရတ်ႉသျႃးၶဝ် ၶႄႇၶဝ် ၸိူဝ်းၼႆႉ ၸိမ်ၸွမ်းၵူႈၽၢႆႇၶႃႈၼေႃႈ။ ၵမ်းၼႆႉ ဢိသရေးလႄႈ ဢီႇရၢၼ်းၼႆႉ တေတိုၵ်းၵၼ်မီးယူႇ ၶၢဝ်းတၢင်း 12 ဝၼ်းတဵမ်တဵမ်။ ၶဝ်ႁွင်ႉဝႃႈ ပၢင်တိုၵ်း 12 ဝၼ်းၼႆၶႃႈၼေႃႈ။ ပၢင်တိုၵ်း 12 ဝၼ်းၼႆႉ ၽၢႆႇတၢင်းဢီႇရၢၼ်းၶဝ်ၵေႃႈ မီးလွင်ႈလူႉယႂ်ႇသုမ်းလူင် သုမ်းၵႂႃႇ ၽူႈမီးၸၼ်ႉၶဝ် ယဝ်ႉၵေႃႈ ၽူႈမီးပိင်ႇၺႃႇၺၢၼ်ႇၶဝ် တင်းမူတ်းတင်းသဵင်ႈၵေႃႈ ဢမ်ႇတႅမ်ႇၵႂႃႇ ၸဵတ်းပႅတ်ႇၵေႃႉၶႃႈၼေႃႈ။ ၵမ်းၼႆႉ တၢင်းၽၢႆႇဢိသရေးၼႆႉ ၽၢႆႇသိုၵ်းၵေႃႈ ဢမ်ႇမီးလွင်ႈလူႉတၢႆ ၸိူဝ်းပဵၼ်ၽူႈၼမ်းၶႃႈၼေႃႈ။ ယဝ်ႉၵေႃႈ ၵူၼ်းမိူင်းၵေႃႈ မီးလွင်ႈလူႉသုမ်း မၢင်သုၼ်ႇယူႇ။ ၵူၺ်းၵႃႈ ဢၼ်ၵႂႃႇတိုၵ်းဢွၼ်တၢင်းၼၼ်ႉ မၼ်းပဵၼ်ဢိသရေး ၵႂႃႇတိုၵ်းဢီႇရၢၼ်းဢွၼ်တၢင်း။ ႁဵတ်းႁိုဝ်လႄႈ ဢိသရေးၼႆႉ ႁတ်းၵႂႃႇတိုၵ်းဢီႇရၢၼ်းဢွၼ်တၢင်းလႃႇၼႆ ယွၼ်ႉပိူဝ်ႈ ဢိသရေးၼႆႉ မၼ်းလႆႈတိုၵ်းတူဝ်တႅၼ်းဢီႇရၢၼ်းၼၼ်ႉ မႃးႁိုင်ၼႃႇယဝ်ႉ ၶၢဝ်းတၢင်းပဵၼ်ပီပီပၢႆၶႃႈၼေႃႈ။ ဢမ်ႇဝႃႈတေပဵၼ် ႁႃးမၢတ်ႉၼႆႉ ႁိတ်ႉပူလႃႉၼႆႉ ယဝ်ႉၵေႃႈ ႁူႇတီႇၼႆႉ ၸိူဝ်းၼႆႉၵေႃႈ ဢိသရေးလႆႈတိုၵ်းတႄႉတႄႉဝႃႈဝႃႈ။ ၵမ်းၼႆႉ ပၢင်တိုၵ်းၵမ်းၼႆႉ ပေႃးၶႃႈမႃးတူၺ်း ၽႂ်ပဵၼ်ၽၢႆႇပေႉၽၢႆႇသုမ်းလႃႇၼႆ ဢီႇရၢၼ်းၼႆႉ ပဵၼ်ၽၢႆႇသုမ်းတဵမ်တဵမ်ၶႃႈၼႃႇ။ ဢိသရေးပဵၼ်ၽၢႆႇပေႉၵႂႃႇ ၼႂ်းပၢင်တိုၵ်းပွၵ်ႈၵမ်းၼႆႉၶႃႈၼေႃႈ။ ၵၢၼ်ဝႃႈပေႉၼၼ်ႉ ဢမ်ႇလႆႈမၢႆထိုင်ဝႃႈ လူမ်ႉပႅတ်ႈဢီႇရၢၼ်းၶႃႈၼႃႇ။ ၵူၺ်းၵႃႈဝႃႈ တူဝ်တႅၼ်းဢီႇရၢၼ်းၼၼ်ႉၵေႃႈ ဢမ်ႇႁတ်းတိုၵ်းဢိသရေးဢွၼ်တၢင်းယဝ်ႉၼေႃႈ။ ယွၼ်ႉႁူႉဝႃႈ ၼမ်ႉၸုပ်ႈမၼ်းပဵၼ်ၸိူင်ႉႁိုဝ် ၵၢၼ်တႃႇတေၵႂႃႇတေႃႇသူႈတေႃႇဢိသရေးသေလႄႈ ဢီႇရၢၼ်းဢမ်ႇၸွႆႈတႄႉတႄႉ ၼၼ်ႉ ၵမ်းလိုၼ်းမႃး ဢၼ်လူႉသုမ်းပဵၼ်ၽႂ်ၼႆၵေႃႈ လႆႈႁူႉၵႂႃႇၶႃႈၼေႃႈ။ ၵမ်းၼႆႉ ဢိသရေးၼၼ်ႉ ဢၼ်မၼ်းတိုၵ်ႉတိုၵ်းယူႇတႄႉၵေႃႈ မိူဝ်ႈလဵဝ်ၼႆႉ မၼ်းတိုၵ်ႉတိုၵ်းၸုမ်းႁႃးမၢတ်ႉၸုမ်းလဵဝ်ၶႃႈၼေႃႈ။ ယွၼ်ႉပိူဝ်ႈ ပဝ်ႉမၢႆၶွင်ဢိသရေးၼၼ်ႉ ယိူင်းဢၢၼ်းတႃႇတေယိုတ်းႁႃးမၢတ်ႉ ယိုတ်း ယႃႇပေႁႂ်ႈမီးႁႃးမၢတ်ႉ ဢၼ်ၵိူတ်ႇၶိုၼ်ႈထႅင်ႈဝၼ်းတၢင်းၼႃႈ။ ယဝ်ႉၵေႃႈ ၵူၼ်းမိူင်းၼႂ်းပိုၼ်ႉတီႈ သၼုၼ်ႇၵႃႇသႃႇၼၼ်ႉၵေႃႈ ႁႂ်ႈၶၢႆႉၵႂႃႇယူႇတၢင်ႇမိူင်း။ တီႈၼၼ်ႈၵေႃႈ တီႈဢမေႇရိၵၢၼ်ႇၵေႃႈ လၢတ်ႈဝႃႈ ဢမေႇရိၵၢၼ်ႇတေမႃးယူႇ တေမႃးပဵၼ် တေမႃးပူၵ်းပွင်ပိုၼ်ႉတီႈမိူင်းဢၼ်ၼႆႉ ပဵၼ်မိူင်းဢၼ်တီႈၵူႈမိူင်းမိူင်း တေမႃးလႄႇမႃးသဝ်းလႆႈ မႃးယူႇလႆႈ။ ၵူၺ်းၵႃႈ ယႃႇပေႁႂ်ႈမီးလွင်ႈတိုၵ်းလွင်ႈယိုဝ်းၵၼ်။ ၸိူဝ်းဢၼ်ပဵၼ်ၵူၼ်းႁႃးမၢတ်ႉၶဝ် ၼႂ်းပိုၼ်ႉတီႈၸိူဝ်းၼၼ်ႉၵေႃႈ ဢဝ်ၵႂႃႇယူႇတၢင်းမိူင်းဢီးယိပ်ႉ။ ဢၼ်ၼႆႉ ဢိသရေး မၼ်းၼႆႉ ဢမေႇရိၵၢၼ်ႇၶဝ် တုၵ်းယွၼ်းၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ၽၢႆႇတၢင်းၵူၼ်းၼႂ်းပိုၼ်ႉတီႈၵေႃႈ ပႆႇယွမ်းႁပ်ႉၼင်ႇၵဝ်ႇ။ ယွၼ်ႉပိူဝ်ႈ ဢိသရေးၼႆႉ မၼ်းပႆႇၵႂၢတ်ႇလၢင်ႉလႆႈသဵင်ႈၶႃႈၼေႃႈ။ ပေႃးဝႃႈ ဢိသရေးၵႂၢတ်ႇလၢင်ႉလႆႈသဵင်ႈၼႆ ႁႃးမၢတ်ႉၼႆႉ မီးယဝ်ႉ သိုၵ်းႁႃးမၢတ်ႉၼၼ်ႉၼႆတႄႉၵေႃႈ ၵေႃႈတေၸၢင်ႈမီးလွင်ႈပူၵ်းပွင်ဝၢၼ်ႈမိူင်း သၼုၼ်ႇၵႃႇသႃႇ ဢၼ်ပဵၼ်ပိုၼ်ႉတီႈႁႃးမၢတ်ႉၼၼ်ႉ ၶိုၼ်းမႃးၶိုၼ်း။ ဢၼ်ၼၼ်ႉၵေႃႈ ဢမေႇရိၵၢၼ်ႇၶဝ် ဢွၵ်ႇတူဝ်မႃးဝႆႉၶႃႈၼေႃႈ။ ၵမ်းၼႆႉ ပွင်ႇဝႃႈ ႁိတ်ႉပူလႃႉၼၼ်ႉၵေႃႈ ဢမ်ႇၸၢင်ႈမႃးယိုဝ်းဢိသရေးယဝ်ႉ ယွၼ်ႉပိူဝ်ႈဝႃႈ ဢိသရေးၼႆႉ ၶဝ်ႈၵႂႃႇယိုဝ်းထိုင်ၼႂ်းမိူင်းမၼ်း။ ၵမ်းၼႆႉ ႁိတ်ႉပူလႃႉၼၼ်ႉ ဢမ်ႇၸၢင်ႈမႃးယိုဝ်းထိုင်ၼႂ်းမိူင်းဢိသရေး။ ပေႃးဝႃႈ ဢိသရေးၼႆႉ သူင်ႇႁႅင်းသိုၵ်းၶဝ်ႈၵႂႃႇ ယဝ်ႉၵေႃႈ သူင်ႇၶိူင်ႈမိၼ်ၶဝ်ႈၵႂႃႇတိုၵ်း ယဝ်ႉၵေႃႈ သူင်ႇၵႃးတႅင်ႉ လူတ်ႉထၢင် ၵႃးတိုၵ်း ႁႅင်းသိုၵ်း ၼပ်ႉသႅၼ်မၼ်းၶႃႈၼေႃႈ ၶဝ်ႈၵႂႃႇတိုၵ်းတီႈမိူင်းလေႇပႃႇၼွၼ်ႇ တီႈႁိတ်ႉပူလႃႉၶဝ်ယူႇၼႆႉ။ တီႈၼၼ်ႈၵေႃႈ ႁဵတ်းႁႂ်ႈႁိတ်ႉပူလႃႉၶဝ်ၵေႃႈ ၽူႈယႂ်ႇၵူၼ်းလူင် ၵူၼ်းၽူႈမီးၸၼ်ႉၶဝ်ၵေႃႈ လႆႈလူႉယႂ်ႇသုမ်းၼမ် ၵေႃႇတင်ႈမႃးၵေႃႈ လႆႈၵေႃႈ ၵွႆၵႂႃႇၵေႃႉၼၼ်ႉၼႆ ၵမ်းလိုၼ်းမႃးၵေႃႈ လႆႈၶိုၼ်းၵိုတ်းတိုၵ်းၵႂႃႇ။ မိူဝ်ႈလဵဝ်ၼႆႉ ႁႃးမၢတ်ႉၼႆႉ မၼ်းၵိုတ်းႁႃးမၢတ်ႉၸုမ်းလဵဝ် တီႈဢၼ်မၢင်ႇယူႇႁႅင်းႁႅင်းၶႃႈၼေႃႈ။ ႁူႇတီႇၵေႃႈ ယူႇယူႇမၢင်ႇမႃး ပဵၼ်မၢင်ၵမ်းၵူၺ်း ဢမ်ႇႁတ်းမၢင်ႇတီႈမၢင်ႇဝႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁႃးမၢတ်ႉတႄႉၵေႃႈ ယွၼ်ႉပိူဝ်ႈ ဢိသရေးၼၼ်ႉ ယိူင်းဢၢၼ်းတႃႇတေၵႂၢတ်ႇလၢင်ႉႁႂ်ႈမူတ်းသဵင်ႈ။ ၵမ်းၼႆႉ ႁဵတ်းၸိူင်ႉႁိုဝ်လႄႈဝႃႈ ႁဝ်းၶႃႈဝႃႈ ဢိသရေးပဵၼ်ၽၢႆႇပေႉလႃႇ ပၢင်တိုၵ်းပွၵ်ႈၵမ်းၼႆႉၼႆ မိူၼ်ၸိူင်ႉဝႃႈ ဢိသရေးၼႆႉ မၢင်ႇပႅတ်ႈတိၼ်မိုဝ်းၶွင်ဢီႇရၢၼ်းၼၼ်ႉယဝ်ႉ။ ၵမ်းၼႆႉ ၵႂႃႇတိုၵ်းၵၼ်တီႈၼႂ်းမိူင်းဢီႇရၢၼ်းၼေႃႈ၊ မၼ်းၶဝ်ႈၵႂႃႇတိုၵ်းၼႂ်းမိူင်းဢီႇရၢၼ်း။ ၵူၺ်းၵႃႈ ဢီႇရၢၼ်းၼႆႉ ဢမ်ႇၸၢင်ႈၶဝ်ႈမႃးတိုၵ်းၼႂ်းမိူင်းမၼ်း၊ လိူဝ်သေဝႃႈ လုၵ်ႉတီႈမိူင်းဢီႇရၢၼ်းသေ ယိုဝ်းမႃးၵူၺ်း။ ၵူၺ်းၵႃႈ ဢိသရေးၼႆႉ ဢဝ်ၶိူင်ႈမိၼ်ၵႂႃႇယိုဝ်းထိုင်ၼႂ်းမိူင်းဢီႇရၢၼ်း။ ႁဵတ်းၸိူင်ႉၼႆသေလႄႈ ႁဵတ်းႁႂ်ႈၽူႈၼမ်းဢီႇရၢၼ်းၼၼ်ႉ မီးလွင်ႈလူႉသုမ်းၵႂႃႇတင်းၼမ်။ ယဝ်ႉၵေႃႈ ဢမေႇရိၵၢၼ်ႇၼႆႉ ၶဝ်ႈမႃးၸွမ်းထႅင်ႈ။ ၵမ်းၼႆႉ ဢိတ်ႇသရေးၼႆႉ မၼ်းၵႂႃႇတိုၵ်းၼႂ်းမိူင်းဢီႇရၢၼ်းၼႆႉ ပေႃးပၵ်းပိူင်ဝူင်ႈၵၢင်ၸိုင်ႈမိူင်းဝႃႈ မၼ်းၽိတ်းဝႆႉၶႃႈၼေႃႈ၊ ဢိတ်ႇသရေးၽိတ်းဝႆႉ။ ၵူၺ်းၵႃႈ ဢိတ်ႇသရေးၽိတ်းသေတႃႉၵေႃႈ ယွၼ်ႉပိူဝ်ႈဢမေႇရိၵၢၼ်ႇၼၼ်ႉ သမ်ႉႁွင်းႁပ်ႉဝႆႉယူႇ။ ဢမေႇရိၵၢၼ်ႇၵေႃႈဝႃႈ ႁဝ်းတေဢုပ်ႇႁႂ်ႈဢိတ်ႇသရေးၼႆႉထွႆ၊ ၵူၺ်းၵႃႈ ဢီႇရၢၼ်းၵေႃႈ ယႃႇပေသိုပ်ႇႁဵတ်းၼိဝ်းၶလီးယႃႇပေသိုပ်ႇတိုၵ်းဢိတ်ႇသရေး။ ဢီႇရၢၼ်းၵေႃႈ ၵႃႈလႆႈၸမ်ပဵၼ် တီႈတေလႆႈၵိုတ်းၶႃႈၼေႃႈ။ ပေႃးဢမ်ႇၵိုတ်းၵေႃႈ ပွင်ႇဝႃႈ ဢမေႇရိၵၢၼ်ႇလႄႈ ဢိတ်ႇသရေးၼၼ်ႉ ႁူမ်ႈမိုဝ်းၵၼ်ၼႆ တေၶဝ်ႈတိုၵ်းဢီႇရၢၼ်းတဵမ်တီႈ။ ၵမ်းလိုၼ်းသုတ်းမႃး တေလႅၵ်ႈလၢႆႈပႅတ်ႈ လွၵ်းလၢႆးဢုပ်ႉပိူင်ႇ ၽွင်းငမ်းဝၢၼ်ႈမိူင်းၶွင်ဢီႇရၢၼ်းၼႃႇ။ တႄႉတႄႉမၼ်းၼႆႉ သင်ၸိူဝ်ႉဝႃႈ ဢမေႇရိၵၢၼ်ႇၼႆႉ ဢမ်ႇႁၢမ်ႈဝႆႉ ဢမ်ႇယွၼ်းဝႆႉၼႆ ၽူႈၼမ်းဢီႇရၢၼ်းၼႆႉၵေႃႈ တေဢမ်ႇလွတ်ႈယဝ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ဢၼ်ပဵၼ်ၽူႈၼမ်း ဢႃႇယႃႇတေႃႇလႃႇၼႆႉၶႃႈၼႃႇ မၼ်းၵေႃႈတေဢမ်ႇလွတ်ႈယဝ်ႉ။ ၵူၺ်းၵႃႈ ဢမေႇရိၵၢၼ်ႇသမ်ႉ ပေႃးပွႆႇဢိတ်ႇသရေး မၢင်ႉပႅတ်ႈ ၽူႈၼမ်းၶွင်ဢီႇရၢၼ်းယဝ်ႉၼႆ တႃႇဢမေႇရိၵၢၼ်ႇတေၶိုၼ်းဢုပ်ႇၶိုၼ်းဢီႇရၢၼ်းၼၼ်ႉ မၼ်းတေယၢပ်ႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢမေႇရိၵၢၼ်ႇၵေႃႈဝႃႈ ဢၼ်ႁဝ်းမႃးတိုၵ်းသူၼႆႉ ပွၵ်ႈၵမ်းၼႆႉ ႁဝ်းဢမ်ႇၸႂ်ႈမႃးတိုၵ်းဢီႇရၢၼ်း ယဝ်ႉၵေႃႈ ဢမ်ႇလႆႈတိုၵ်းသိုၵ်းဢီႇရၢၼ်း ဢမ်ႇလႆႈတိုၵ်းပႅတ်ႈၽူႈၼမ်းဢီႇရၢၼ်း ဢမ်ႇလႆႈပိၼ်ႇပၢႆႇလႅၵ်ႈလၢႆႈ ၵၢၼ်ဢုပ်ႉပိူင်ႇၽွင်းငမ်းမိူင်းၶွင်ဢီႇရၢၼ်း။ တီႈဢမေႇရိၵၢၼ်ႇမႃး ပွၵ်ႈၵမ်းၼႆႉၵေႃႈ ယွၼ်ႉပိူဝ်ႈဢုပ်ႇၵၼ်လၢႆပွၵ်ႈလၢႆၵမ်း ဢမ်ႇမီးၶေႃႈတူၵ်းလူင်း လွင်ႈၶူင်းသၢင်ႈၼိဝ်းၶလီးယႃးၶွင်ဢီႇရၢၼ်းၼႆႉၵူၺ်း တီႈႁဝ်းမႃးတိုၵ်းမႃးယႃႉပႅတ်ႈ။ ပေႃးဝႃႈ ဢီႇရၢၼ်းၵေႃႈလၢတ်ႈဝႃႈ ႁဝ်းဢမ်ႇလႆႈႁဵတ်းၼိဝ်းၶလီးယႃး ၵူၺ်းၵႃႈဝႃႈ ၵၢၼ်တီႈဝႃႈဢမ်ႇလႆႈႁဵတ်းၼိဝ်းၶလီးယႃးၼၼ်ႉၵေႃႈ ဢမေႇရိၵၢၼ်ႇၶဝ်လၢတ်ႈဝႃႈ ပေႃးဝႃႈသူဢမ်ႇလႆႈႁဵတ်းၵေႃႈ မႅင်ႇၸုမ်း IAEA ၼႆႉ ၶဝ်ႈမိူဝ်းၸႅတ်ႈတူၺ်းၼႆ။ ၵူၺ်းၵႃႈ ဢိတ်ႇသရေး ဢဝ်မိူၼ်ၸိူင်ႉၼင်ႇ ဢီႇရၢၼ်းၼႆႉ ဢမ်ႇယွမ်းပၼ်၊ ပေႃးဢမ်ႇယွမ်းပၼ်ၵေႃႈ ဢမေႇရိၵၢၼ်ႇၼႆႉ ဢဝ်မၢၵ်ႇလူင်ပတ်ႉတိူဝ်ႇၼၼ်ႉ မႃးယိုဝ်းသႂ်ႇ ၸဵတ်းလုၵ်ႈၶႃႈၼေႃႈ၊ မႃးယိုဝ်းသႂ်ႇတီႈၼၼ်ႈ ယဝ်ႉၵေႃႈ မီးလွင်ႈလူႉသုမ်းၵႂႃႇတင်းၼမ်တင်းလၢႆ။ ၵူၺ်းၵႃႈ ဢၼ်ၼၼ်ႉ မၼ်းပဵၼ်ၵၢၼ်ႁၵ်ႉသႃသီႇရိၼႃႈတႃၶွင်ဢီႇရၢၼ်းၶဝ်။ ဢီႇရၢၼ်းၶဝ်လၢတ်ႈဝႃႈ မၼ်းမီးလွင်ႈလူႉသုမ်းသင်၊ ၵွၼ်ႇတီႈတေမႃးၼၼ်ႉၵေႃႈ ႁဝ်းၶၢႆႉၵႂႃႇပႅတ်ႈထႃႈလူင်ႈၼႃႈတၢင်းဢဝ်ၼႆ။ ၵူၺ်းၵႃႈ ႁဵတ်းသင်လႄႈ ဢီႇရၢၼ်းၼႆႉ မၼ်းလၢတ်ႈဝႃႈ ပေႃးဢမေႇရိၵၢၼ်ႇမႃးယိုဝ်းသႂ်ႇႁဝ်းမိူဝ်ႈလႂ် ႁဝ်းတေယိုဝ်းသႂ်ႇ တီႈတပ်ႉသိုၵ်းဢမေႇရိၵၢၼ်ႇ မီးယူႇၵူႈတီႈတီႈ တၢင်းတႃဝၼ်းဢွၵ်ႇၵၢင် ၸိူဝ်းၼႆႉၼႆ။ ၵူၺ်းၵႃႈ ၵမ်းလိုၼ်းသုတ်းမႃး ဢီႇရၢၼ်းၼႆႉ ႁတ်းယိုဝ်းသႂ်ႇသွင်တီႈၵူၺ်း။ ႁတ်းယိုဝ်းသႂ်ႇတီႈပလဵၼ်ႇၼႆႉ လၢႆလၢႆလုၵ်ႈ ယိုဝ်းသႂ်ႇတီႈၵႃႇတႃႇႁေၵေႃႈ တီႈၵႃႇတႃႇၼႆႉ တေယိုဝ်းယူႇ 14 လုၵ်ႈၶႃႈၼေႃႈ။ 14 လုၵ်ႈၼႆႉ တူၵ်းသႂ်ႇလုၵ်ႈလဵဝ်ၵူၺ်း၊ တီႈလိူဝ်ၼႆႉ ႁႄႉၵင်ႈလႆႈတင်းၵႃႈႁၢဝ်မူတ်း။ ႁဵတ်းၼၼ်ၼႆၵေႃႈ ၵမ်းလိုၼ်းသုတ်းမႃးၼႆႉ ယဝ်ႉၵၼ်ၵႂႃႇ တင်းဢမေႇရိၵၢၼ်ႇၼႆႉ တင်းဢီႇရၢၼ်းၵေႃႈ ပွင်ႇဝႃႈ ဢမေႇရိၵၢၼ်ႇၵေႃႈ လႆႈမၢင်ႉပႅတ်ႈ ၶိူင်ႈႁူင်းႁဵတ်းသၢင်ႈၼိဝ်းၶလီးယႃးၶွင်ဢီႇရၢၼ်းယဝ်ႉ။ ၵမ်းၼႆႉ ဢီႇရၢၼ်းၵေႃႈ လႆႈၶိုၼ်းတွပ်ႇတႅၼ်းယဝ်ႉ။ ႁဵတ်းၼႆသေ ယဝ်ႉၵၼ်ၵႂႃႇ။ ၵမ်းၼႆႉ ဢမေႇရိၵၢၼ်ႇၼႆႉ ပေႃးဝႃႈမႃးယိုဝ်းသႂ်ႇဢီႇရၢၼ်း မႃးယိုဝ်းသႂ်ႇတီႈတင်ႈၼိဝ်းၶလီးယႃးၶွင်ဢီႇရၢၼ်း တီႈဢမေႇရိၵၢၼ်ႇမႃးယိုဝ်းသႂ်ႇတီႈ ႁဵတ်းႁူင်းၸၢၵ်ႈၼိဝ်းၶလီးယႃးၶွင်ဢီႇရၢၼ်းယဝ်ႉၼၼ်ႉၼႆ ဢမေႇရိၵၢၼ်ႇဢဝ်ၶိုၼ်းထွႆတပ်ႉမၼ်းဢွၵ်ႇၵႂႃႇၼႃႇ။ ယဝ်ႉၵေႃႈ ၶိုၼ်းၵႂႃႇပိုၼ်ၽၢဝ်ႇဝႃႈ ဢိတ်ႇသရေးလႄႈတင်းဢီႇရၢၼ်းၼႆႉ လႆႈတူၵ်းလူင်း လႆႈၸႂ်တူၵ်းလူင်း ၵိုတ်းတိုၵ်းၵၼ်ယဝ်ႉၼႆ။ ဢၼ်ၼႆႉ ဢမေႇရိၵၢၼ်ႇပိုၼ်ၽၢဝ်ႇၶႃႈၼႃႇ။ ၵမ်းၼႆႉ ဢီႇရၢၼ်းတေဢမ်ႇပႆႇယွမ်းႁပ်ႉ။ ဢီႇရၢၼ်းလၢတ်ႈဝႃႈ ႁဝ်းၼႆႉ ဢမ်ႇလႆႈႁပ်ႉႁူႉၸွမ်းသင် တီႈဝႃႈ ဢမေႇရိၵၢၼ်ႇလႄႈတင်းဢိတ်ႇသရေး ႁဝ်းမႃးတူၵ်းလူင်းၵၼ်ဝႃႈ ၵိုတ်းတိုၵ်းၼႆႉ ႁဝ်းပႆႇမီးၼႃႇ။ ဢီႇရၢၼ်းၵေႃႈ မႃးတွပ်ႇၸူဝ်ႈၶၢဝ်းၼႃႇ၊ မႃးတွပ်ႇမိူၼ်ၸိူင်ႉၼင်ႇ မိူဝ်ႈၵၢင်ၼႂ်ၸဝ်ႉ ပေႃးဝႃႈဝၢႆးဝၼ်းမႃးၼႆ ၶိုၼ်းႁပ်ႉပၢၵ်ႇၶိုၼ်းဝႃႈ ၵိုတ်းတိုၵ်းၵၼ်ယဝ်ႉၼႆ။ ၸွမ်းမိူဝ်ႈၼႆႉ ဢမေႇရိၵၢၼ်ႇၼႆႉ လၢႆးၵၢၼ်မိူင်းၶွင်ဢမေႇရိၵၢၼ်ႇၼႆႉ ၼိုင်ႈၼႆႉ ဢဝ်ႁႅင်းသိုၵ်းၼႆႉမၢင်ႉၼေႃႈ၊ ဢဝ်ႁႅင်းၶိူင်ႈမိၼ်ၼႆႉမၢင်ႉ။ ထႅင်ႈတၢင်းၼိုင်ႈၼႆႉ ဢုပ်ႇၼေႃႈ၊ ႁွင်ႉဝႃႈ ဢုပ်ႇၵၼ်တၢင်းလင်ၼၼ်ႉၶႃႈၼေႃႈ။ ဢမေႇရိၵၢၼ်ႇၼႆႉ ၶဝ်တေလဵၼ်ႈၵၢၼ်မိူင်းၸိူင်ႉၼႆ။ ပေႃးဝႃႈသူႁဵတ်းၸွမ်းၼင်ႇဢၼ်တီႈႁဝ်းၶႂ်ႈပဵၼ်ၼႆႉ ႁဝ်းၵေႃႈတေပွႆႇသူ။ ပေႃးဢမ်ႇႁဵတ်းၸွမ်းၵေႃႈ ဢိတ်ႇသရေးၼႆႉ မိူဝ်ႈလဵဝ်ၼႆႉ မၼ်းမႃး မၼ်းတေဢမ်ႇၸၢင်ႈမိူဝ်း မၼ်းတေမၢင်ႉသူတဵမ်တီႈ။ ပေႃးႁဵတ်းၸိူင်ႉၼၼ်ၼႆ ႁဝ်းၵေႃႈဢမ်ႇၸၢင်ႈပႅတ်ႈဢိတ်ႇသရေး။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးသူတေၸႂ်ယႂ်ႇရတ်ႉသျႃး ရတ်ႉသျႃးၵေႃႈဢမ်ႇၸၢင်ႈမႃးၼႂ်းၶၢဝ်းယၢမ်းလႂ်ၼႆ။ ဢီႇရၢၼ်းၼႆႉ တူၺ်းၵူႈၽၢႆႇ ၸႂ်ယႂ်ႇၶႄႇ တႃႇတေၶဝ်ႈမႃးၵေႃႈ ၶႄႇၼႆႉၵေႃႈ ဢမ်ႇၸၢင်ႈၶဝ်ႈမႃးၼႃႇ။ ၼိုင်ႈၼႆႉ ရတ်ႉသျႃးၵေႃႈ ဢမ်ႇၸၢင်ႈၶဝ်ႈမႃး ယွၼ်ႉပိူဝ်ႈရတ်ႉသျႃးၵေႃႈ လႆႈႁပ်ႉပၢင်တိုၵ်းၼႃႇ။ ၵမ်းၼႆႉ ၶႄႇၵေႃႈ ပေႃးဝႃႈၶႄႇၶဝ်ႈမႃးယုင်ႈၸွမ်းၼႆ ၼင်ႇၶႅၼ်းမိူၼ်တင်းဝႃႈ ၸၼ်ဢဝ်ၽေးသိုၵ်းဢမေႇရိၵၢၼ်ႇၼႆႉ တေၶဝ်ႈမိူဝ်းၸမ်မိူင်းၶႄႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႄႇၵေႃႈ ဢမ်ႇၸၢင်ႈၶဝ်ႈမႃးတီႈၼႆႈ။ ၵမ်းၼႆႉ ဢီႇရၢၼ်းၼႆႉ ဝၢႆႇတူၺ်းၽႂ်ဢမ်ႇႁၼ်ယဝ်ႉၶႃႈၼႃႇ ဝႃႈမီးၶိမ်ႇၸွင်ႇဢိုၼ်ႇ တေမႃးၸွႆႈ ဝႃႈမီးပႃႇၵိတ်ႉသထၢၼ်ႇ တေမႃးၸွႆႈ။ ဢၼ်ၼၼ်ႉတႄႉ မၼ်းပဵၼ်ဢူၺ်းလီၽႂ်ဢူၺ်းလီမၼ်းတႄႉ ၸွႆႈသေဢမ်ႇၸွႆႈသေ မၼ်းတိုၼ်းတေလၢတ်ႈဝႆႉဝႃႈ တေၸွႆႈ။ ၵူၺ်းၵႃႈ ပေႃးလွင်ႈပဵၼ်တႄႉၼၼ်ႉ ဢမ်ႇမႃးၸွႆႈ။ မိူၼ်ၸိူင်ႉၼင်ႇ ဢီႇရၢၼ်းၵေႃႈ ယၢမ်ႈလၢတ်ႈတင်းႁႃးမၢတ်ႉၶဝ် ယၢမ်ႈလၢတ်ႈတီႈႁိတ်ႉပူႇလေႃႉၶဝ် ပေႃးဝႃႈ ဢိတ်ႇသရေးမႃးယိုဝ်းသူၼႆ ႁဝ်းတေဢဝ်ႁႅင်းသိုၵ်းၼႆႉ လၢၼ်ႉၼိုင်ႈ တေမိူဝ်းသူင်ႇ တေသူင်ႇမိူဝ်းၸွႆႈသူ။ ႁိတ်ႉပူႇလေႃႉၵေႃႈ ယုမ်ႇယမ်ဝႃႈ ဢီႇရၢၼ်းၼၼ်ႉ တေႁတ်းဢဝ်ႁႅင်းသိုၵ်းပဵၼ်လၢၼ်ႉ မႃးယူႇၼႂ်းလေႇပႃႇၼွၼ်ႇသေလႄႈ တိုၵ်းဢိတ်ႇသရေး။ ၵူၺ်းၵႃႈ လွင်ႈပဵၼ်တႄႉၼၼ်ႉ ဢိတ်ႇသရေးၵေႃႈ ထုပ်ႉတူၺ်းၸၢမ်းတူၺ်းဢႃႈ။ ၵမ်းၼႆႉ ဢီႇရၢၼ်းၼၼ်ႉၵေႃႈ ဢမ်ႇၸၢင်ႈသူင်ႇမႃး လိူဝ်သေဝႃႈ သူင်ႇမႃး မၢၵ်ႇမိုဝ်းၸိုၼ်းယၢမ်းၵွင်ႈၵၢင်ႇ ဢမ်ႇၸၢင်ႈသူင်ႇႁႅင်းသိုၵ်းမႃး။ ဢိတ်ႇသရေးၼႆႉၵေႃႈ မိူဝ်းမၢင်ႉႁိတ်ႉပူႇလေႃႉၼႆႉ မၢင်ႉတဵမ်တီႈ ဢဝ်ၶိူင်ႈမိၼ်ၼႆႉ ၼပ်ႉပဵၼ်ႁူဝ်ပၢၵ်ႇလမ်းမၼ်းၶႃႈၼေႃႈ။ မိူဝ်းမၢင်ႉသႂ်ႇတီႈႁိတ်ႉပူႇလေႃႉၶဝ်ယူႇၼၼ်ႉၼႃႇ။ ၵမ်းလိုၼ်းသုတ်းမႃး ႁိတ်ႉပူႇလေႃႉၵေႃႈ ဢမေႇရိၵၢၼ်ႇၵေႃႈ လၢတ်ႈဝႃႈ ႁႂ်ႈဢိတ်ႇသရေးၼႆႉ ၶိုၼ်းထွႆၶိုၼ်းၼႃႇ၊ ႁိတ်ႉပူႇလေႃႉၵေႃႈ လူဝ်ႇၵိုတ်းတိုၵ်းဢႃႈ ယႃႇပေၵႂႃႇတိုၵ်းဢိတ်ႇသရေးၼႆ။ ၵမ်းလိုၼ်းသုတ်းမႃးၵေႃႈ ၵိုတ်းတိုၵ်းၵၼ်ၵႂႃႇၼႃႇ။ ၵိုတ်းႁႃးမၢတ်ႉ ႁႃးမၢတ်ႉၼႆႉတႄႉ ယွၼ်ႉပိူဝ်ႈဢိတ်ႇသရေးၼႆႉ မီးပဝ်ႉမၢႆ တႃႇတေၽဵဝ်ႈၵႂၢတ်ႇလၢင်ႉ။ ဢိတ်ႇသရေးတိုၼ်းလၢတ်ႈဝႃႈ တိုၼ်းလူဝ်ႇမီးယဝ်ႉ တပ်ႉသိုၵ်းႁႃးမၢတ်ႉၼႆႉ ႁိုဝ်ၵေႃႈ တိုၼ်းလူဝ်ႇလႆႈ ပၼ်ႁႅင်းႁႃႇမၢတ်ႉမႃးမၢင်ႇႁဝ်း ပၼ်ႁႅင်းႁူႇတီႇမႃးမၢင်ႇႁဝ်းလႄႈ ႁဝ်းၵႂႃႇမၢင်ႇဢီႇရၢၼ်ႇ ႁဝ်းတွပ်ႇတႅၼ်းဢီႇရၢၼ်ႇ မွၵ်ႈၵႃႈၼၼ်ႉၵူၺ်း။ ဢိတ်ႇသရေးၵေႃႈ လွၵ်းလၢႆးတေတေႃႇသူႈ။ ၵမ်းၼႆႉ ရတ်ႉသျႃးတေၶဝ်ႈမႃးၸွႆႈၼႆႉ မၼ်းမီးလွင်ႈတၢင်းသင် တေမႃးၸွႆႈဢီႇရၢၼ်ႇလႆႈၼႃႇ။ ယွၼ်ႉပိူဝ်ႈ ဢီႇရၢၼ်ႇပဵၼ်ၵူၼ်းၵေႃႉၽိတ်းဢွၼ်တၢင်းၶႃႈၼႃႇ။ ဢီႇရၢၼ်ႇၵူၼ်းၵေႃႉၽိတ်းၼႆႉ ၸိူင်ႉႁိုဝ် မၼ်းၸွႆႈ မၼ်းၸိူင်ႉၼႃႇ ႁႃႇမၢတ်ႉၼႆႉ ႁႂ်ႈယိုဝ်းဢိတ်ႇသရေးၼႆႉ ၶၢဝ်းတၢင်းပဵၼ်ပီပၢႆ၊ ၸွႆႈႁူႇတီႇ ႁႂ်ႈယိုဝ်းဢိတ်ႇသရေးၼႆႉၵေႃႈ ၸႂ်ႉၶၢဝ်းယၢမ်းပဵၼ်လၢႆလိူၼ်၊ ယဝ်ႉၵေႃႈ ၸွႆႈႁိတ်ႉပူႇလေႃႉၼႆႉၵေႃႈ လၢႆလိူၼ်မိူၼ်ၵၼ်။ ယွၼ်ႉပိူဝ်ႈၸိူင်ႉၼႆ ၵမ်းၼႆႉ ဢိတ်ႇသရေးသမ်ႉႁၼ်ဝႃႈ ပေႃးတေတိုၵ်းယူႇတီႈၵဝ်ႇ တေတိုၵ်းယူႇတီႈႁႃႇမၢတ်ႉလႄႈ ႁိတ်ႉပူႇလေႃႉ ႁူႇတီႇၼႆႉၵေႃႈလႆႈ မၼ်းယဝ်ႉ။ ယွၼ်ႉပိူဝ်ႈဝႃႈ ၵူၼ်းယူႇတၢင်းလင်မၼ်း ဢၼ်ပၼ်ႁႅင်းၵူႈၸိူဝ်ႉၵူႈလွင်ႈ ဢမ်ႇဝႃႈငိုၼ်း ဢမ်ႇဝႃႈၵွင်ႈ ဢမ်ႇဝႃႈသၢႆၶၢဝ်ႇ မၼ်းပဵၼ်ဢီႇရၢၼ်ႇၼႃႇ။ ဢိတ်ႇသရေးၼႆႉ ၸင်ႇလႆႈၵႂႃႇမၢင်ႇဢီႇရၢၼ်ႇ ပဵၼ်ၵမ်းသိုဝ်ႈၸိူင်ႉၼႆ။ ပေႃးၵႂႃႇမၢင်ႇဢီႇရၢၼ်ႇၼႃႇ ၵမ်းၼႆႉ ပေႃးမီးၶေႃႈတူၵ်းလူင်းၵၼ်ၼႃႇ ဢိတ်ႇသရေးၵေႃႈလၢတ်ႈဝႃႈ သူၵေႃႈတေဢမ်ႇလႆႈယိုဝ်းႁဝ်း ၵေႃႈဢမ်ႇယိုဝ်းသူ ႁဝ်းတေၵိုတ်းတင်းသွင်ၽၢႆႇ။ ဢိတ်ႇသရေးၵေႃႈလႆႈတူၵ်းလူင်းၸိူင်ႉၼႆ။ ၵမ်းၼႆႉ ဢီႇရၢၼ်ႇတေမႃးၸွႆႈၼႆ ဢမ်ႇလႆႈ ၵမ်းၼႆႉၼႃႇ။ ပေႃးဢီႇရၢၼ်ႇမႃးၸွႆႈႁႃႇမၢတ်ႉၶဝ် ႁိတ်ႉပူႇလေႃႉၶဝ်ၼႆႉ ဢိတ်ႇသရေးၼႆႉ တေဢဝ်လွင်ႈတၢင်းၼႆႉ တေၵႂႃႇမၢင်ႇဢီႇရၢၼ်ႇထႅင်ႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ ဢီႇရၢၼ်ႇၼႆႉၵေႃႈ ႁူႉဝႃႈ ရတ်ႉသျႃးၼႆႉ ပေႃးတူၺ်းၼႆ ရတ်ႉသျႃးၼႆႉ တႃႇတေမႃးၸွႆႈမၼ်းၼႆႉ ဢမ်ႇၸၢင်ႈမႃးၸွႆႈ။ ၵမ်းၼႆႉ လွၵ်းလၢႆးလဵၼ်ႈၵၢၼ်မိူင်း ၶွင်မႁႃႇဢမ်းၼၢတ်ႈၶဝ်ၼႆႉ ၶဝ်ႁဵတ်းၸိူင်ႉႁိုဝ်ၼႆ ၵမ်းၼႆႉ ဢမေႇရိၵၢၼ်ႇၼႆႉၵေႃႈ ဢမ်ႇၶႂ်ႈႁႂ်ႈဢီႇရၢၼ်ႇၼႆႉ လူမ်ႉၼင်ႇၵဝ်ႇ။ ယွၼ်ႉပိူဝ်ႈသင်ၼႆ ပေႃးဝႃႈ ဢီႇရၢၼ်ႇၼႆႉ လူမ်ႉလူင်းၵႂႃႇ မၼ်းတေၸၢင်ႈပႃးမႃး တၢင်းတႃ မိူၼ်ၸိူင်ႉၼင်ႇ သႃႇဢူႇၶဝ်ၸိူဝ်းၼႆႉ တေဢမ်ႇထွမ်ႇဢမေႇရိၵၢၼ်ႇ တေၸၢင်ႈၵိူင်းၵႂႃႇၸူးၶႄႇလႄႈရတ်ႉသျႃး။ ယွၼ်ႉပိူဝ်ႈဝႃႈ ဢီႇရၢၼ်ႇလႄႈ သႃႇဢူႇၼႆႉ ပဵၼ်ၽူႈၶဵၼ်ၵၼ်။ ၵမ်းၼႆႉ ပေႃးဢီႇရၢၼ်ႇၼႆႉ တိုၵ်ႉၵႅၼ်ႇၶႅင်ယူႇ ပေႃးၼႆထိုင် သႃႇဢူႇၼၼ်ႉ မႆႈၸႂ်။ ပေႃးဝႃႈ သႃႇဢူႇၼႆႉ မီးလွင်ႈမႆႈၸႂ်ၼႆ မၼ်းၵေႃႈတေလႅၼ်ႈႁႃဢမေႇရိၵၢၼ်ႇ။ မၼ်းတေဢမ်ႇလႅၼ်ႈႁႃတၢင်းၶႄႇတၢင်းလဵဝ်ၵူၺ်း မၼ်းတေလႅၼ်ႈႁႃဢမေႇရိၵၢၼ်ႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈ ပေႃးယင်းတိုၵ်ႉမီးဢီႇရၢၼ်ႇ ၵႅၼ်ႇၶႅင်ယူႇၼႆ သႃႇဢူႇၵေႃႈ မႆႈၸႂ်ဝႃႈ မိူင်းႁဝ်းၼႆႉ ဢမ်ႇလွတ်ႈၽေး။ ပေႃးႁဝ်းဢမ်ႇမီးဢမေႇရိၵၢၼ်ႇ ဝၼ်းမိူဝ်းၼႃႈမႃးၼႆႉ ဢီႇရၢၼ်ႇၼႆႉ တေမၢင်ႇႁဝ်းဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢမ်ႇၸၢင်ႈၽၢတ်ႇဢမေႇရိၵၢၼ်ႇ ဢမ်ႇၸၢင်ႈၽၢတ်ႇယၢၼ်ဢမေႇရိၵၢၼ်ႇ ၵေႃႈလႆႈႁဵတ်းၵေႃႉဢမေႇရိၵၢၼ်ႇ။ ၵမ်းၼႆႉ ဢိတ်ႇသရေးၵေႃႈမိူၼ်ၵၼ်။ ပေႃးဝႃႈမီးဢီႇရၢၼ်ႇယဝ်ႉၼႆ ၽူႈၶဵၼ်ၶွင်ဢိတ်ႇသရေးၼၼ်ႉ မၼ်းမီးၽႂ်ယဝ်ႉၼႃႇ မၼ်းမီးၽႂ်ယဝ်ႉ။ ၵမ်းၼႆႉ ပေႃးမီးၽႂ်ယဝ်ႉၼႆ ဢိတ်ႇသရေးၼၼ်ႉၵေႃႈ မၼ်းတိုၼ်းပဵၼ်တပ်ႉသိုၵ်းဢၼ်ၵႅၼ်ႇၶႅင်ဝႆႉယူႇယဝ်ႉ ပဵၼ်မိူင်းဢၼ်မၢၵ်ႈမီးယူႇယဝ်ႉ။ ၵမ်းၼႆႉ ဢမေႇရိၵၢၼ်ႇတေသင်ႇမၼ်း ဢမေႇရိၵၢၼ်ႇတေႁၢမ်ႈမၼ်းၼၼ်ႉ ဝၼ်းတၢင်းၼႃႈ မၼ်းတေယၢပ်ႇဢႃႈ။ ယွၼ်ႉဝႃႈ မၼ်းတေၵႂႃႇႁႃဢူၺ်းလီ မိူၼ်ၸိူင်ႉၼင်ႇၶႄႇၼႆႉ ရတ်ႉသျႃးၼႆႉ မိူင်းယႂ်ႇမိူင်းလူင်ၸိူဝ်းၼၼ်ႉပႅတ်ႈၼႆႉ ဢမေႇရိၵၢၼ်ႇၼႆႉ ဢမ်ႇၸၢင်ႈယုၵ်ႉဢဝ်မိူင်းလႂ်မႃးမိပ်ႇဢိတ်ႇသရေးၶဝ်၊ ဢမ်ႇၸၢင်ႈယုၵ်ႉဢဝ်မိူင်းလႂ်မႃးမိပ်ႇသႃႇဢူႇၶဝ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းလိုၼ်းမႃးၼႆႉ ဢမေႇရိၵၢၼ်ႇၼႆႉ တိုၼ်းတေလႆႈပွႆႇဝႆႉ ဢီႇရၢၼ်ႇၼႆႉ မီးႁႅင်းၶိုၼ်းၼႃႇ။ ၵူၺ်းၵႃႈဝႃႈ ဢီႇရၢၼ်ႇမီးႁႅင်းၼၼ်ႉၵေႃႈ ယႃႇပေႁႂ်ႈမီးႁႅင်းပူၼ်ႉၼႃႇ၊ ပေႃးမီးႁႅင်းပူၼ်ႉၼႃႇလႃႈၵေႃႈ ၸၢင်ႈပဵၼ်ၽေးတေႃႇဢမေႇရိၵၢၼ်ႇၶဝ်။ ပေႃးဝႃႈ ဢီႇရၢၼ်ႇမီးႁႅင်းပူၼ်ႉၼႃႇၼႆ ဢိတ်ႇသရေးၼႆႉၵေႃႈ မႆႈၸႂ်၊ တႄႇဝႃႈ ဢိတ်ႇသရေးၵေႃႈ တေလႅၼ်ႈႁႃဢမေႇရိၵၢၼ်ႇ၊ ဢမေႇရိၵၢၼ်ႇၵေႃႈ တေလႆႈၸွႆႈဢိတ်ႇသရေး၊ ဢိတ်ႇသရေးၵေႃႈ တိုၼ်းပဵၼ်ဢူၺ်းလီၶွင်ဢမေႇရိၵၢၼ်ႇ။ ၼႂ်းလွၵ်းလၢႆးၶွင်လဵၼ်ႈၵၢၼ်မိူင်းၶွင်ဢမေႇရိၵၢၼ်ႇ တႃႇတေယိပ်းယူႇ တႃႇတေၸုၵ်းယူႇၼႂ်းၸိုင်ႈမိူင်း ဢၼ်မီးဢမ်းၼၢတ်ႈသုင်သုတ်း ၼႂ်းၵၢၼ်သိုၵ်း ၼႂ်းၵၢၼ်မိူင်း ၼႂ်းၵၢၼ်ပၢႆးမၢၵ်ႈမီး ၼႂ်းဢမေႇရိၵၢၼ်ႇၶဝ်ၼႆႉ လဵၼ်ႈတူဝ်ၼႆႉ။ ၵမ်းၼႆႉ ဢမေႇရိၵၢၼ်ႇလႄႈ ရတ်ႉသျႃးၼႆႉ ႁဝ်းတူၺ်းၵေႃႈ ၶဝ်တိုၼ်းပဵၼ်ၽူႈၶဵၼ်ၵၼ်ယူႇယဝ်ႉ။ ၵမ်းၼႆႉ ပဵၼ်ၽူႈၶဵၼ်ၼၼ်ႉ ဢမ်ႇလႆႈမၢႆထိုင်ဝႃႈ တေႁႂ်ႈရတ်ႉသျႃးၼႆႉ ၵူၼ်ႇပင်းၶွင်ဢမေႇရိၵၢၼ်ႇၼၼ်ႉ။ ယွၼ်ႉပိူဝ်ႈၼႆ ပေႃးဝႃႈ ရတ်ႉသျႃးၼႆႉ ၵူၼ်ႇပင်းလူင်းၵႂႃႇ ဢူၼ်ႈဢွၼ်ႇလူင်းၵႂႃႇ ရတ်ႉသျႃးၵေႃႈ တေၵူမ်ႈႁႃၶႄႇတိၵ်းတိၵ်း၊ တေၵူမ်ႈႁႃၶႄႇတိၵ်းတိၵ်း၊ ၶႄႇၵေႃႈ တေမီးႁႅင်းၶိုၼ်ႈတိၵ်းတိၵ်း။ ၵမ်းၼႆႉ လိူဝ်ၼၼ်ႉဢမ်ႇၵႃးၼႆ ယူးရူပ်ႉၸိူဝ်းၼႆႉၵေႃႈ တေၶႅင်တေႃႇဢမေႇရိၵၢၼ်ႇၼႃႇ၊ တေဢမ်ႇထွမ်ႇဢမေႇရိၵၢၼ်ႇၼႃႇ။ ယူးရူပ်ႉၸိူဝ်းၼႆႉၵေႃႈ ၶဝ်တေမႃးႁူမ်ႈမိုဝ်းၵၼ်ၼႃႇ၊ ၸၢင်ႈသၢၼ်ၶတ်းဢမေႇရိၵၢၼ်ႇ ဝၼ်းမိူဝ်းၼႃႈ၊ ၸၢင်ႈၶဵင်ႇတႃႉတေႃႇဢမေႇရိၵၢၼ်ႇ ဝၼ်းမိူဝ်းၼႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁႂ်ႈယူးရူပ်ႉၸိူဝ်းၼႆႉ ပေႃးတေဢမ်ႇႁတ်းၽၢတ်ႇဢွၵ်ႇဢမေႇရိၵၢၼ်ႇ၊ ႁႂ်ႈယူးရူပ်ႉၸိူဝ်းၼႆႉ ပေႃးတေဢမ်ႇႁတ်းၶႅင်ၶေႃးတေႃႇဢမေႇရိၵၢၼ်ႇ၊ လူဝ်ႇလႆႈမီးရတ်ႉသျႃးၼႆႉ ပႂ်ႉလွၵ်ႇယူးရူပ်ႉဝႆႉ။ ဢၼ်ၼႆႉ လွၵ်းလၢႆးလဵၼ်ႈၵၢၼ်မိူင်းၶွင်ဢမေႇရိၵၢၼ်ႇၶႃႈ။ ပေႃးဝႃႈမီးရတ်ႉသျႃး ပေႃးဝႃႈယင်းတိုၵ်ႉမီးရတ်ႉသျႃးၼႆ ယူးရူပ်ႉၶဝ်ၼႆႉၵေႃႈ တိုၼ်းတေလႅၼ်ႈႁႃဢမေႇရိၵၢၼ်ႇလႆႈလႄႈၼႃႇ။ ယွၼ်ႉပိူဝ်ႈရတ်ႉသျႃးၼႆႉ ပဵၼ်မိူင်းမႁႃႇဢမ်းၼၢတ်ႈ ဢၼ်တေႁဵတ်းႁၢႆႉယူးရူပ်ႉလႆႈ။ ၵမ်းၼႆႉ ယူးရူပ်ႉၸိူဝ်းၼႆႉ ပေႃးၶဝ်တေၽၢတ်ႇၵၼ် မၢင်မိူင်းၶႂ်ႈၵႂႃႇယူႇၸွမ်းရတ်ႉသျႃး မၢင်မိူင်းၶႂ်ႈၵႂႃႇယူႇၸွမ်းဢမေႇရိၵၢၼ်ႇ။ ၵမ်းၼႆႉ ၼင်ႇႁိုဝ်မၼ်းတေၵႂႃႇဢမ်ႇလႆႈၼၼ်ႉၼႆ ဢမေႇရိၵၢၼ်ႇၵေႃႈ လဵၼ်ႈၵဵမ်းၵၢၼ်မိူင်းထႅင်ႈမဵဝ်းၼိုင်ႈ ႁႂ်ႈယူးရူပ်ႉၶဝ်ၼႆႉ ၶိုၼ်းၶွၼ်ႈၵၼ်ၶိုၼ်း။ ယူးရူပ်ႉၼႆႉ တေႃႇႁႂ်ႈၶဝ်ၶွၼ်ႈၵၼ်ၵေႃႈယဝ်ႉ ဢမ်ႇၶွၼ်ႈၵၼ်ၵေႃႈယဝ်ႉ ၶဝ်တိုၼ်းတေလႆႈလႅၼ်ႈႁႃဢမေႇရိၵၢၼ်ႇ။ ပေႃးၶဝ်တေၵႂႃႇၸူးရတ်ႉသျႃးၼႆ ဢမေႇရိၵၢၼ်ႇပိၵ်ႉပၢႆးမၢၵ်ႈမီးၶွင်ၶဝ်ၼႃႇ။ ပေႃးဢမေႇရိၵၢၼ်ႇပိၵ်ႉပၢႆးမၢၵ်ႈမီးၶဝ်ၼႆ ယူးရူပ်ႉၶဝ်ၵေႃႈ ဢမ်ႇၸၢင်ႈတူင်ႉတၢင်းၵၢၼ်သိုၵ်းဢႃႉၼႃႇ။ ယွၼ်ႉပိူဝ်ႈၸိူင်ႉၼႆ တေဝႃႈ ယူးရူပ်ႉၵေႃႈ တိုၼ်းတေလႆႈၵွတ်ႇၵၼ်မၼ်းမၼ်း ယဝ်ႉၵေႃႈ တိုၼ်းတေလႆႈႁႃဢမေႇရိၵၢၼ်ႇလႆႈၼႃႇ။ ၼႆႉတေပဵၼ်လွၵ်းလၢႆးလဵၼ်ႈၵၢၼ်မိူင်းၶွင်ဢမေႇရိၵၢၼ်ႇၶႃႈၼႃႇ၊ ပဵၼ်လွၵ်းလၢႆးလဵၼ်ႈၵၢၼ်မိူင်းၶွင်မၼ်း။ ဢမ်ႇၸႂ်ႈဝႃႈ ယူႇလီလီ မၼ်းတေပဵၼ်မႃး မႁႃႇဢမ်းၼၢတ်ႈလႆႈၶႃႈၼႃႇ။ မၼ်းတေလႆႈမီးၺၢၼ်ႇပိင်ႇၺႃႇ တေၸႂ်ႉၵေႃႉလႂ် ၶိုၼ်းမၢင်ႇတေႃႇၵေႃႉလႂ်၊ တေၸႂ်ႉၸုမ်းလႂ် မၢင်ႇတေႃႇၸုမ်းလႂ်။ ၵၢၼ်ပဵၼ်မႁႃႇဢမ်းၼၢတ်ႈၼၼ်ႉ ၵၢၼ်မိူင်းၵေႃႈ တိုၼ်းလူဝ်ႇလႆႈလူင်ႉလႅၼ်ႇ၊ ၵၢၼ်သိုၵ်းၵေႃႈ တိုၼ်းလူဝ်ႇလႆႈၶႅၼ်ႇ၊ ႁႅင်းပၢႆးမၢၵ်ႈမီးၵေႃႈ တိုၼ်းလူဝ်ႇလႆႈပေႉပုၼ်ႈပိူၼ်ႈ။ တေႃႈၵႃႈ ၵူႈမိူင်းမိူင်းၼႆႉ ယူးရူပ်ႉၼႆႉ သင်ဝႃႈၶဝ်ဢမ်ႇမီးရတ်ႉသျႃးၼႆ ယူးရူပ်ႉၼႆႉ ၶဝ်ဢမ်ႇသၢင်ႈၵိၼ်ဢမေႇရိၵၢၼ်ႇၶဝ်လူး။ ဢမေႇရိၵၢၼ်ႇၼႆႉ မီးမိူင်းလဵဝ်ၵူၺ်း၊ ယူးရူပ်ႉၶဝ်ၼႆႉ မီးပဵၼ် 20 မိူင်းၶႃႈ။ ၼႃႇ။ ဢမေႇရိၵၢၼ်ႇၼႆႉ မီးမိူင်းလဵဝ်၊ ယူးရူပ်ႉၼႆႉ မီး 20 မိူင်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ယူးရူပ်ႉၶဝ်ၵေႃႈ ၶဝ်တိုၼ်းၵႅၼ်ႇၶႅင်ယူႇယဝ်ႉ။ သင်ၸိူဝ်ႉဝႃႈ ၶဝ် ဢၼ်ယူးရူပ်ႉၶဝ်ၵႅၼ်ႇၶႅင်ၼႃႇ မီးတင်းၶိူင်ႈလၢၵ်ႈၼၢၵ်ႈၵူၺ်းၼႃႇ။ ပေႃးဝႃႈတၢင်းပၢႆးမၢၵ်ႈမီးၼႆႉ ယူးရူပ်ႉၶဝ်ၼႆႉၵႅၼ်ႇၶႅင်ၼႃႇ။ ၵူၺ်းၵႃႈ ၶိူင်ႈလၢၵ်ႈၼၢၵ်ႈၶဝ်ၼႆႉ ၶဝ်ဢမ်ႇပေႃးၵႅၼ်ႇၶႅင်ၼႃႇ။ ယွၼ်ႉပိူဝ်ႈၶဝ်မီးမိူင်းလဵၵ်ႉမိူင်းလွၵ်ႉၵၼ်မႃး ယူႇၽွမ်ႉၵၼ်ပဵၼ်သႁၽၢပ်ႈယူးရူပ်ႉၼႃႇၶႃႈၼေႃႈ။ ၵမ်းၼႆႉ ရတ်ႉသျႃးၼႆႉ ပေႃးဝႃႈဢမေႇရိၵၢၼ်ႇၼႆႉ တေမၢင်ႉဝႆႉရတ်ႉသျႃးတႄႉတႄႉၼႆႉ မၼ်းၸၢင်ႈမၢင်ႉၶႃႈ။ ၵမ်းၼႆႉ တေႁႂ်ႈရတ်ႉသျႃးၼႆႉ ၵႅၼ်ႇၶႅင်တႄႉတႄႉၵေႃႈဢမ်ႇလႆႈ။ ပေႃးရတ်ႉသျႃးၵႅၼ်ႇၶႅင်တႄႉတႄႉၼႆ မၼ်းၵေႃႈပဵၼ်ဢဵၼ်ႁႅင်းလူင်ၶႄႇၶႃႈ။ ၽူႈၶဵၼ်ဢမေႇရိၵၢၼ်ႇတႄႉတႄႉၼႆႉ ဢမ်ႇၸႂ်ႈရတ်ႉသျႃး၊ ၵူၺ်းၵႃႈပဵၼ်ၶႄႇၶႃႈ တူဝ်တႄႉမၼ်း။ ၵမ်းၼႆႉ ၶႄႇသမ်ႉ မေႃလဵၼ်ႈၵၢၼ်မိူင်း ယၢင်ႈၸွမ်းႁွႆးဢမေႇရိၵၢၼ်ႇၶႃႈၼႃႇ။ လွၵ်းလၢႆးၶႄႇလဵၼ်ႈၼႆႉၶႃႈၼႃႇ၊ လွၵ်းလၢႆးၶႄႇလဵၼ်ႈၼႆႉ ဢမ်ႇသၢင်ႈၽူႈၶဵၼ်၊ ဢဝ်ၽူႈၶဵၼ်ၼႆႉ ပဵၼ်ဢူၺ်းလီလႆႈ။ ၵူၺ်းၵႃႈ လွၵ်းလၢႆးၶႄႇၼၼ်ႉ ဢမ်ႇၸႂ်ႉႁႅင်းသိုၵ်းမိူၼ်ဢမေႇရိၵၢၼ်ႇ၊ ၵူၺ်းၵႃႈ ၸႂ်ႉႁႅင်းငိုၼ်းသေ တေႃႇသူႈၼႃႇ။ မိူင်းလႂ်မိူင်းမၼ်းၵွတ်ႇၽၢၼ်၊ မိူင်းလႂ်တီႈမၼ်းမီး ဢၼ်ဢဝ်ႁႅင်းဢႃႇၼႃႇ ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းၼၼ်ႉၼႆႉ ၶႄႇၵေႃႈ တေၶဝ်ႈၵႂႃႇမိူင်းၼၼ်ႉၼေႃႈ ၼႃႇ။ ၶဝ်ႈၵႂႃႇၸိူင်ႉၼႆ မိူၼ်ၸိူင်ႉၼင်ႇ မိူင်းသူၼႆႉ မီးပၢႆးမၢၵ်ႈမီးသူ တူၵ်းတႅမ်ႇ ပိုတ်ႇၵၢၼ်ၵႃႉၵၢၼ်ၶၢႆတေႃႇမိူင်းၸိူဝ်းၼၼ်ႉ။ ယွၼ်ႉမိူင်းလႂ်တီႈမၼ်းဢဝ်သိုၵ်းယိပ်းမိူင်း ဢဝ်ဢႃႇၼႃႇၵုမ်းၵမ်ဝၢၼ်ႈမိူင်းၼၼ်ႉၼႆႉ မိူင်းၸိူဝ်းၼၼ်ႉ ယွၼ်ႉပိူဝ်ႈယူးရူပ်ႉၶဝ် တေပိၵ်ႉပၢႆးမၢၵ်ႈမီး၊ ဢမေႇရိၵၢၼ်ႇၶဝ် တေပိၵ်ႉပၢႆးမၢၵ်ႈမီး၊ ဢမ်ႇၸၢင်ႈၵႂႃႇတၢင်းယူးရူပ်ႉ ဢမ်ႇၸၢင်ႈၵႂႃႇၸူးဢမေႇရိၵၢၼ်ႇ တၢင်းၵၢၼ်ၵႃႉၵၢၼ်ၶၢႆၶဝ်ၼၼ်ႉ ၵေႃႈၵႃႈတေလႅၼ်ႈမႃးႁႃၶႄႇၶႃႈ။ ပေႃးလႅၼ်ႈမႃးႁႃၶႄႇၵေႃႈ ပွင်ႇဝႃႈ ၶႄႇၼႆႉ ဢဝ်ငိုၼ်းၼႆႉ မိူဝ်းလူင်းတိုၼ်းလၢင်းၼႂ်းမိူင်းၼၼ်ႉ။ ပေႃးဝႃႈ ၶႄႇဢဝ်ငိုၼ်းမိူဝ်းလူင်းတိုၼ်းလၢင်းၼၼ်ႉ မၼ်းဢမ်ႇၸႂ်ႈမိူဝ်းလူင်းတိုၼ်းလၢင်းလၢႆလၢႆ၊ မၢင်မိူင်းၼႆႉ မၼ်းပၼ်ၵူႈၶႃႈ။ ပေႃးပၼ်ၵူႈ မၼ်းသမ်ႉလႆႈသင်ႇလႃႇ ၶၢဝ်းတၢင်းယၢဝ်း 20 30 ပီတၢင်းၼႃႈ ၶႄႇလႆႈဢီႈသင်ၼႆ ၶႄႇသမ်ႉလဵၼ်ႈၵၢၼ်မိူင်းဢၼ်ၼႆႉ။ ၵူၺ်းၵႃႈ ဢမေႇရိၵၢၼ်ႇသမ်ႉ ၸႂ်ႉႁႅင်းသိုၵ်း ၸႂ်ႉႁႅင်းပၢႆးမၢၵ်ႈမီး လဵၼ်ႈၵၢၼ်မိူင်း တႃႇတေပဵၼ်မႁႃႇဢမ်းၼၢတ်ႈ။ ၶႄႇသမ်ႉ ႁႅင်းသိုၵ်းၼႆႉတႄႉ မၼ်းယိင်ႈယႂ်ႇယူႇယဝ်ႉ တွၼ်ႈတႃႇၶႄႇၶႃႈၼေႃႈ။ ၵူၺ်းၵႃႈ ၶႄႇၼၼ်ႉ ၼင်ႇႁိုဝ်တေဢမ်ႇၸၼ်ၽေးၶဝ်ႈမႃးၸမ်တူဝ်မၼ်း၊ ၼင်ႇႁိုဝ်တေဢမ်ႇလႆႈပိုတ်ႇပၢင်တိုၵ်းသေ သုမ်းငိုၼ်းလၢႆ သုမ်းၵူၼ်းၼၼ်ႉ ၶႄႇၼႆႉ ဢမ်ႇယွမ်းသုမ်းၵူၼ်း ဢမ်ႇယွမ်းသုမ်းငိုၼ်းလၢႆ။ ၶႄႇလဵၼ်ႈၵၢၼ်မိူင်းၸိူင်ႉၼႆ။ တႄႇဝႃႈ ဢၼ်ၶူႈၶႅင်ႇ ၶူႈတေႃႇသူႈၶွင်ဢမေႇရိၵၢၼ်ႇ ဝၼ်းတၢင်းၼႃႈၼၼ်ႉ မၼ်းတေပဵၼ်ၶႄႇ ဢမ်ႇၸႂ်ႈရတ်ႉသျႃး။ ၸင်ႇဝႃႈ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ ၶတ်းၸႂ်တႃႇတေတိုတ်ႉၸၼ်ဢဝ်ရတ်ႉသျႃးလႄႈၶႄႇၼႆႉ ၶိုၼ်းႁၢင်ႇၵၼ်ၶိုၼ်း။ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ မၼ်းယွမ်းၸိူင်ႉႁိုဝ်ၼႆ မိူဝ်ႈတၢင်းၼႆႉ ယူႇၶရဵၼ်းၶဝ်လၢတ်ႈဝႃႈ တီႈလိၼ်ႁဝ်းၼႆႉ ၽႅၼ်ႇလိၼ်ႁဝ်းၼႆႉ 1 သွၵ်ႇ 1 ၶိုပ်ႈ 1 ဝႃးၵေႃႈ တိုၼ်းပၼ်ႁႂ်ႈရတ်ႉသျႃးၶဝ်ဢဝ်ၵႂႃႇ။ ဢၼ်ၼၼ်ႉတႄႉ မၼ်းပဵၼ်တၢင်းလၢတ်ႈ ဢၼ်ၶႂ်ႈပဵၼ် ဢၼ်ၶႂ်ႈလႆႈ ဢၼ်တေပူၵ်းတိုၼ်ႇၵူၼ်းမိူင်းၸဝ်ႈၵဝ်ႇ ယဝ်ႉၵေႃႈ ဢၼ်တေပဵၼ်ႁႅင်းၸႂ်သိုၵ်းၸဝ်ႈၵဝ်ႇ မွၵ်ႈၵႃႈၼၼ်ႉၵူၺ်း။ ၵမ်းၼႆႉ ဢမေႇရိၵၢၼ်ႇၶဝ်ၶိုၼ်ႈမႃးၼႆႉ ဢမေႇရိၵၢၼ်ႇၶဝ်ၼႆႉ ႁိုဝ်လႃႇၼႆ ပေႃးဝႃႈ ရတ်ႉသျႃးၼႆႉ ယွမ်းၵိုတ်းပၢင်တိုၵ်း ဢမ်ႇပႆႇထွႆသိုၵ်းၵေႃႈ ဢမ်ႇပဵၼ်သင် ႁႂ်ႈၵိုတ်းပၢင်တိုၵ်းၵၼ်ၵွၼ်ႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ရတ်ႉသျႃးၵေႃႈ တိုၵ်ႉသဵတ်ႈၵႃႈသဵတ်ႈႁူဝ်မၼ်း သဵတ်ႈတၢၼ်ႇႁိုဝ်ၵေႃႈ ပေႃးၸၼ်ၶၢဝ်းယၢဝ်းၵႂႃႇတိၵ်းတိၵ်းၼႆ ရတ်ႉသျႃးၼႆႉ တေၵူၼ်ႇပင်းဢႃႉၼႃႇ၊ မၼ်းတေၵူၼ်ႇပင်း တၢင်းပၢႆးမၢၵ်ႈမီးၵေႃႈ မၼ်းသိုၵ်းမၼ်းတေဢမ်ႇၵူၼ်ႇပင်း။ ၵေႃႈၼႆ ရတ်ႉသျႃးၼႆႉ မိူင်းမၼ်းယႂ်ႇတႄႉၸႂ်ႈယူႇ၊ မၼ်းတေမႃးၵႃႉၶၢႆတေႃႇမိူင်း ဢၼ်ပဵၼ်မိူင်းၵွတ်ႇၽၢၼ်ၸိူဝ်းၼႆႉၼႆ ၵႃႉၶၢႆတေႃႇ ဢႃႇၾရိၵႃႇတႂ်ႈဝႃႈ ၵႃႉၶၢႆတေႃႇၶႄႇဝႃႈ ၵႃႉၶၢႆတေႃႇဢိၼ်းတီးယႃးဝႃႈ မိူင်းၸိူဝ်းၼၼ်ႉၼႆႉ မၼ်းပဵၼ်မိူင်းဢၼ်ႁပ်ႉသိုဝ်ႉၼႆႉ ၶဝ်ဢမ်ႇၸႂ်ႈသိုဝ်ႉလႆႈၵူႈမဵဝ်း။ သုၼ်ႇယႂ်ႇၼႆႉ ၶဝ်လႆႈသိုဝ်ႉ ဢၼ်ပဵၼ်ၵႅတ်ႉႁႂ်ႈၼမ်ႉမၼ်းၼႆႉၼႃႇ။ မိူၼ်ၸိူင်ႉၼင်ႇ မၢၵ်ႇၶဝ်ႈတဝ်ႈၼမ်ႉ ၵူႈၸိူဝ်ႉၵူႈလွင်ႈၼႆႉ ၶဝ်ဢမ်ႇယွမ်းသိုဝ်ႉ ယွၼ်ႉပိူဝ်ႈမိူင်းၶဝ်ၼႆႉ ပဵၼ်မိူင်းဢၼ်ႁဵတ်းဢွၵ်ႇယူႇယဝ်ႉၼႃႇ။ ဢိၼ်းတီးယႃးၶဝ် ၶႄႇၶဝ်ၸိူဝ်းၼႆႉ မိူၼ်ၸိူင်ႉၼင်ႇၶႄႇၼႆႉ ႁပ်ႉသိုဝ်ႉပိူၼ်ႈၵူႈမိူင်းမိူင်းၼႆႉ မၼ်းဢဝ်ၵႂႃႇၶၢႆပၼ်ယူးရူပ်ႉၶႃႈၼႃႇ။ မၢၵ်ႇၶူဝ်းၶွင် ၼိူဝ်လိၼ်တႂ်ႈလိၼ်ၼႆႉ။